တႃႇတေၸၢႆႇၾႆးၾႃႉ ၼႂ်းႁေႃလူင် ႁဝ်းၶႃႈၵေႃႈ ယင်းပႆႇႁူႉ ၵႃႈႁႃလႆႈႁူႉလႄႈ တေယွၼ်းလၢတ်ႈပၼ်ပီႈၼွင်ႉႁဝ်း လႆႈႁူႉလႆႈႁၼ်ဝႃႈ ၶၢဝ်းယၢမ်းမိူဝ်ႈ 60-70 ပီၼၼ်ႉၼႆႉ ၼႂ်းႁေႃလူင်ဝဵင်းၵဵင်းတုင်ၼႆႉ ၸႂ်ႉတိုဝ်းၾႆးၾႃႉ ပဵၼ်ၸိူင်ႉၼင်ႇႁိုဝ်ၼႆၶႃႈၼေႃႈ။ ၼႂ်းႁေႃလူင်ၼၼ်ႉ သမ်ႉမီးဝႆႉၸၢၵ်ႈၾႆးလူင်ၼိုင်ႈၶိူင်ႈ ၸႂ်ႉႁႅင်းၾိုၼ်းပွႆႇလႃႇသေ ပၼ်ႇဢဝ်ၼႆၶႃႈၼေႃႈ။ လိူဝ်သေႁေႃလူင်ယဝ်ႉ ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင် ယင်းလႆႈသၢင်ႈႁေႃဢွၼ်ႇဝႆႉထႅင်ႈႁႃႈႁေႃၵွၼ်ႇၼႆၶႃႈၼေႃႈ။ မီးႁေႃသင်ၶႃႈ ႁဝ်းမႃးၸွမ်းထွမ်ႇတူၺ်းၶႃႈၼေႃႈ။ ပဵၼ်ႁေႃၸဵင်းလဵၵ်း ၼမ်ႇပၢတ်ႈ 1၊ ၼမ်ႇပၢတ်ႈ 2 ႁေႃၸဵင်းငၢမ်း၊ ၼမ်ႇပၢတ်ႈ 3 ႁေႃသူၼ်လၢဝ်ႉ၊ ၼမ်ႇပၢတ်ႈ 4 ႁေႃႁွင်ႈၼႃႇ ႁေႃႁွင်ႈၼႆၶႃႈၼေႃႈ။ ၼမ်ႇပၢတ်ႈ 5 ႁေႃၸဵင်းၵွင်း ပုၼ်ႈတႃႇၸဝ်ႈၼၢင်းလႄႈ လုၵ်ႈလၢင်းမၼ်းၸဝ်ႈယူႇသဝ်း။ ပေႃးၶႃႈလႆႈမိူဝ်း ၶႃႈတေၵႂႃႇႁႃတူၺ်းၶႃႈ ဝႃႈမီးဢမ်ႇမီးၼႆၶႃႈၼေႃႈ။ ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင်ၼႆႉ ပဵၼ်ၵူၼ်းၶိုတ်းၵၢပ်ႈၶိုတ်းပၢၼ် ၼႆႉမႃးသွၼ်တူၺ်းတၢင်းႁူႉ တၢင်းဢဝ်ၸႂ်သႂ်ႇပီႈၼွင်ႉၵူၼ်းတႆးၼႆၶႃႈၼေႃႈ။ မီးတၢင်းႁူႉတၢင်းႁၼ် ၶိုတ်းၵၢပ်ႈၶိုတ်းပၢၼ်တႄႉတႄႉ။ မၼ်းၸဝ်ႈၶတ်းၸႂ်လွင်ႈလိၵ်ႈလၢႆးတၢင်းႁူႉ တႃႇလုၵ်ႈလၢင်းမၼ်းၸဝ်ႈလႄႈ ၸဝ်ႈၼၢင်းၶဝ်ၸဝ်ႈ တေလႆႈမီးတၢင်းႁူႉၼၼ်ႉဝႃႈ တႃႇၽႃႇသႃႇၼွၵ်ႈမိူင်းၵႂႃႇၼႆႉဝႃႈ မၼ်းၸဝ်ႈလႆႈၸၢင်ႈၶူးမေႃၼွၵ်ႈမိူင်းၶဝ်မႃးသွၼ်ပၼ် ထိုင်တီႈၼႂ်းႁေႃၼႂ်းဝၢင်းႁေႃလူင်ၵဵင်းတုင် ၼင်ႇႁိုဝ်ၵူၼ်းမိူင်းၵဵင်းတုင် ဢိၵ်ႇပႃးလုၵ်ႈလၢၼ်မၼ်းၸဝ်ႈ ၶဝ်ႈႁဵၼ်းလႆႈၼၼ်ႉဝႃႈ မၼ်းၸဝ်ႈၵေႃႈပၼ်ဢဵၼ်ပၼ်ႁႅင်း ႁႂ်ႈၶတ်းၸႂ်တႃႇသွၼ်လိၵ်ႈလၢႆးဝႃႈ။ တီႈၵျွင်းၼၢႆးၶၢဝ် ႁွင်ႉဝႃႈ ST Mary School ဢၼ်ပဵၼ်ႁွင်ႈႁဵၼ်း ၽူႈပိုၼ်ၽႄႈသႃႇသၼႃႇၶရိတ်ႉယၢၼ်ႇ ၸၢဝ်းၶိူဝ်းဢီႇတႃႇလဵၼ်ႇဝႃႈ ၶဝ်ႈမႃးတႄႇတင်ႈဝႆႉ ၸဵမ်မိူဝ်ႈပီ 1916 ၼၼ်ႉယူႇယဝ်ႉဝႃႈ တီႈၼႂ်းဝဵင်းၵဵင်းတုင်ၶႃႈၼေႃႈ။ ဢမ်ႇၸႂ်ႈဝႃႈမီးမႃးယၢမ်းၼႆႉၼႆၶႃႈၼႃႇ။ ထူၺ်ႈပၼ်လွၵ်းၼွင်ယေး ႁႂ်ႈၵူၼ်းမိူင်းၵဵင်းတုင်ၶဝ် လႆႈသွၼ်ႁဵၼ်း ပဵၼ်လိၵ်ႈၶိုၼ်လိၵ်ႈမိူင်း ပဵၼ်လၵ်းၵႂႃႇဝႃႈ။ ပၢၼ်ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင် ၽွင်းငမ်း ပီ AD 1890 တေႃႇထိုင် 1891 ၼၼ်ႉဝႃႈ မိူင်းတႆးပွတ်းဢွၵ်ႇ ဢိၵ်ႇပႃးမိူင်းၵဵင်းတုင် ထုၵ်ႇဢဝ်ၶဝ်ႈပႃးပႃႈတႂ်ႈၵၢၼ်ဢုပ်ႉပိူင်ႇ ဢင်းၵိတ်ႉၵႂႃႇသေတႃႉၵေႃႈဝႃႈ ၽၢႆႇဢုပ်ႉပိူင်ႇၼၼ်ႉတႄႉဝႃႈ ၸဝ်ႈၾႃႉၶဝ်ၸဝ်ႈ ယင်းမီးဢမ်ႇၼၢတ်ႈယူႇဝႃႈ တေႃႇထိုင် 46 ပီၵွၼ်ႇၶႃႈၼေႃႈ။ 1891 မႃးၼႆႉၶႃႈၼေႃႈ။ ၸဝ်ႈၾႃႉၵွၼ်ႇၵႅဝ်ႈ ဢိၼ်းထလႅင် သဵင်ႈၵၢမ်ႇ သုတ်းမုၼ်ၵႂႃႇလႄႈ တၢႆၵႂႃႇမိူဝ်ႈပီ AD 1937 ၼၼ်ႉၼႆၶႃႈၼေႃႈ။ တၢႆပႅတ်ႈၶႃႈ။ ၸဝ်ႈၵွင်တႆး လႆႈၶိုၼ်ႈပဵၼ်ၸဝ်ႈၾႃႉၵဵင်းတုင် ၵၢမ်ႇႁၢႆႉတႄႉ ပီႈၼွင်ႉႁဝ်းၶႃႈ ထုၵ်ႇလွပ်ႈယိုဝ်းတၢႆပႅတ်ႈ ၼႂ်းပီၼၼ်ႉၵႂႃႇၼႆၶႃႈၼေႃႈ။ ၵမ်းၼႆႉသမ်ႉ ၽွင်းၼၼ်ႉပဵၼ်ၸဝ်ႈၵႅမ်မိူင်းၶိုၼ်ႈမႃးတႅၼ်း ၵွပ်ႈၸဝ်ႈၸၢႆးလူင် တိုၵ်ႉမီးဢသၢၵ်ႈယူႇ 10 ၶူပ်ႇၵူၺ်းသေဝႃႈ ယင်းတိုၵ်ႉႁဵၼ်းလိၵ်ႈယူႇတီႈၼွၵ်ႈမိူင်း ဢင်းၵလၢၼ်ႇ ၼႂ်းပီ 1947 မီးၶၢဝ်းယၢမ်းယူႇမွၵ်ႈ 10 ပီၼႆၶႃႈၼေႃႈ။ ၵေႃႈပွၵ်ႈမႃး လႆႈမႃး ၶိုၼ်ႈမႃးပဵၼ်ၶုၼ်ႁေႃၶမ်း ပဵၼ်ၸဝ်ႈၾႃႉလူင် တီႈမိူင်းၵဵင်း ၸၢႆးလူင်ၼႆႉဝႃႈ ပဵၼ်ၸဝ်ႈၾႃႉ ဢၼ်မီးတၢင်းႁူႉၼမ်ႉၵတ်ႉတၢင်းၶႅၼ်ႇ မၼ်းၸဝ်ႈ ပဵၼ်ၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇတႄႉတႄႉဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁၵ်ႉႁွမ်သေလႄႈ ပႆၸွမ်း ႁဵတ်းၸွမ်း သဵၼ်ႈတၢင်း ဢၼ်မၼ်းၸဝ်ႈ ဢမ်ႇဝႃႈၽၢႆႇသႃႇသၼႃႇလႄႈ ဝတ်ႉထၼထမ်း ၽိင်ႈငႄႈ ၵေႃႈပဵၼ်တီႈႁိူဝ်ႈႁိူင်းပိူင်းသႂ်မႃး ယဝ်ႉသေဢမ်ႇၵႃး မိူင်းၵဵင်းတုင်ၵေႃႈ ၶိုၼ်ႈယႂ်ႇမႃး လၢႆၽၢႆႇလၢႆတၢင်းတႄႉတႄႉၶႃႈ။ ႁဝ်းၶႃႈၵေႃႈ ဢမ်ႇတေၵိူတ်ႇဢႃႈတၢႆဢႃႈ တေမႃးၵိူတ်ႇမႂ်ႇထႅင်ႈၵေႃႈ ဢမ်ႇပႆႇႁူႉၶႃႈၼေႃႈ။ ၸိူဝ်းဢၼ်ပဵၼ်ၽူႈထဝ်ႈၵူၼ်းၵႄႇၼႆႉ လႆႈထွမ်ႇၵေႃႈ တေလႆႈဝူၼ်ႉၸွမ်းၼႆၶႃႈၼေႃႈ။ ၼွၵ်ႈတၢင်းၵဵင်းတုင် မီးတႃႈၶီႈလဵၵ်း ဢၼ်မီးၼႃႈလိၼ်တိတ်းတေႃႇမိူင်းထႆး ၼင်ႇႁိုဝ်တေမီးလွင်ႈႁူမ်ႇလူမ်ႈလႄႈ လွင်ႈငမ်းယဵၼ်ၼၼ်ႉဝႃႈ ပၢၼ်ၸဝ်ႈၾႃႉၸၢႆးလူင် လႆႈတႄႇတင်ႈၶိုၼ်ႈမႃး တပ်ႉၵွင်ၶုၼ်ႁၢၼ် ဢမ်ႇၼၼ် ႁွင်ႉဝႃႈ ယေး လႄႈ ၼုမ်ႇသိုၵ်းႁၢၼ် တပ်ႉၸုမ်းယိပ်းၵွင်ႈဝႃႈ မိူဝ်ႈပီ 1948 လိူၼ်ၸၼ်ႇၼဝႃႇရီႇ 4 ဝၼ်းၼၼ်ႉဝႃႈ မိူင်းမၢၼ်ႈလႆႈလွတ်ႈလႅဝ်းၵွၼ်းၶေႃ တီႈဢိင်းၵလဵတ်ႈယဝ်ႉလႄႈဝႃႈ မိူင်းၵဵင်းတုင်ၵေႃႈ လႆႈထုၵ်ႇ ယူႇပႃႇတႂ်ႈမိူင်းႁူမ်ႈတုမ်မိူင်းမၢၼ်ႈၵႂႃႇ ပဵၼ်ၶၢဝ်းယၢမ်း 72 ပီ တေႃႇႁၢၼ်ႉယၢမ်းၼႆၶႃႈယဝ်ႉဝႃႈ။ ၸဝ်ႈၾႃႉၸၢႆးလူင် လႆႈဢုပ်ႉပိူင်ႇၽွင်းငမ်းၵဵင်းတုင် ပဵၼ်ၶၢဝ်းယၢမ်း 12 ပီၵူၺ်းၶႃႈ ပီႈၼွင်ႉ။ ထိုင်မိူဝ်ႈပီ 1959 ၼၼ်ႉ ၵၢၼ်မိူင်းလႅၵ်ႈလၢႆႈမႃးလႄႈဝႃႈ ၸဝ်ႈၾႃႉမိူင်းတႆး ပတ်းပိုၼ်ႉ ဢိၵ်ႇပႃးတင်းမိူင်းၵဵင်းတုင်သေ လႆႈထုၵ်ႇပွႆႇၽႃႈဢမ်ႇၼၢတ်ႈၵႂႃႇပႅတ်ႈဝႃႈ။ ထိုင်မႃးပီ 1962 ၶၢဝ်းယၢမ်း 3 ပီ လိူၼ်မၢတ်ႉၶျ် 2 ဝၼ်းၼၼ်ႉဝႃႈ ၸွမ်သိုၵ်းလူင်ၼေႇဝိၼ်း သိမ်းဢမ်ႇၼၢတ်ႈဝၢၼ်ႈမိူင်းပႅတ်ႈယဝ်ႉဝႃႈ။ ၵၢၼ်ဢုပ်ႉပိူင်ႇၽွင်းငမ်းၶွင်ၸဝ်ႈၾႃႉ တင်းသဵင်ႈတင်းမူတ်း လႆႈသဵင်ႈၵႂႃႇ တႄႇဢဝ်ယၢမ်းဝၼ်းၼၼ်ႉယဝ်ႉ။ ၵဵင်းတုင်ၵေႃႈ လႆႈၶဝ်ႈၵႂႃႇၸွမ်း ၸဝ်ႈၾႃႉၸၢႆးလူင်ၵေႃႈ ထုၵ်ႇတီႉယွပ်းတိတ်းၶွၵ်ႈ ထိုင် 6 ပီ တီႈဝဵင်းလူင်တႃႈၵုင်ႈ။ မၼ်းၸဝ်ႈသဵင်ႈၵၢမ်ႇသုတ်းမုၼ်ၵႂႃႇ တီႈတႃႈၵုင်ႈ မိူဝ်ႈပီ 1997 ႁိုင်ၼၢၼ်းထိုင်ယူႇ 35 ပီ တိတ်းၶွၵ်ႈၵႂႃႇ 6 ပီၼႆႉ 35 ပီ ၸင်ႇမႃးသဵင်ႈၵၢမ်ႇသုတ်းမုၼ် တၢႆပႅတ်ႈၵႂႃႇၼႆၶႃႈၼေႃႈ။ လိူၼ်သိပ်ႇထႅမ်ႇပႃႇ 14 ဝၼ်းၼႆၶႃႈၼေႃႈ ဝၼ်းမၼ်းၸဝ်ႈတၢႆ။ ၶၢပ်ႈတူဝ်မၼ်းၸဝ်ႈၵေႃႈ လႆႈသၢင်းၸူဝ်ႇၵႂႃႇတီႈ သၢင်းၸူဝ်ႇၽဝ်ၾႆးသေ လႆႈၵဵပ်းဢဝ်လုၵ်ႈမၼ်းၸဝ်ႈမႃး ၽင်ဝႆႉတီႈၶုမ်ၵုတ်ႈ ၸဝ်ႈၾႃႉတီႈမိူင်းၵဵင်းတုင်။ မီးတၢင်းႁူႉဢွၼ်ႇဢိတ်းၼိုင်ႈ ဢၼ်ပဵၼ်ပိုၼ်းႁူႉ ၵုတ်ႈၸဝ်ႈၾႃႉ မီးယူႇၵဝ်ႈၵုတ်ႈ။ ၼိုင်ႈ ၸဝ်ႈမႁႃႇၶၼၢၼ်၊ သွင် ၸဝ်ႈမႁႃႇၽြူမ် ၵေႃႈပဵၼ်လုၵ်ႈၸဝ်ႈမႁႃႇၶၼၢၼ်၊ ၼမ်ႇပၢတ်ႈသၢမ် ၸဝ်ႈၵႅဝ်ႈၾႃႉၸဵင်းၶႅင် လုၵ်ႈမႁႃႇၶၼၢၼ်၊ ၼမ်ႇပၢတ်ႈႁႃႈ ၸဝ်ႈၵွင်ၶမ်းၽူး လုၵ်ႈၸဝ်ႈၵွင်တႆး၊ ၼမ်ႇပၢတ်ႈႁူၵ်း ၸဝ်ႈရတၼၵွၼ်းၵႅဝ်ႈ ဢိၼ်းထလႅင် ပဵၼ်ၵုတ်ႈဢၼ်မႃးႁဵတ်းဝႆႉယူႇယၢမ်းၼႆႉ ဢၼ်ႁၢင်ႈလီဢၼ်ႁဝ်းႁၼ်ယူႇၼၼ်ႉ ပဵၼ်လၢႆးမိုဝ်းၸၢဝ်းဢိၼ်ႇတိယႃႇႁဵတ်းဝႆႉ ႁၢင်ႈလီတႄႉတႄႉၶႃႈၼႃႇ။ ၼမ်ႇပၢတ်ႈၸဵတ်း ၸဝ်ႈၵွင်တႆး လုၵ်ႈၸဝ်ႈရတၼၵွၼ်းၵႅဝ်ႈ၊ ၼမ်ႇပၢတ်ႈပႅတ်ႇ ၸဝ်ႈၽြူမ်လိုဝ်း ၼွင်ႉၸဝ်ႈၵွင်တႆး၊ ၼမ်ႇပၢတ်ႈၵဝ်ႈ ၸဝ်ႈၸၢႆးလူင် တူၼ်လိုၼ်းသုတ်း ဢၼ်မီးဝႆႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးယွၼ်းဢုပ်ႇလၢတ်ႈဝႃႈ ႁိုဝ်ႁိုဝ်လႄႈ And his name is John C. ပီႈၼွင်ႉမၢၼ်ႈ ႁေႃလူင်မိူင်းၵဵင်းတုင်ၼႆႉ လႆႈထုပ်ႉလႅဝ်ပႅတ်ႈၵႂႃႇမိူဝ်ႈလႂ်ၼႆ ပဵၼ်ဝၼ်းထီႉ 9 လိူၼ် 11 ပီပုတ်ႉထသႃႇသၼႃႇ 2534။ မၢၼ်ႈဢၢင်ႈဝႃႈ ၼိုင်ႈ တေၽုၺ်ႇပၼ်မိူင်းတႆး တေၽုၺ်ႇပၼ်မိူင်းတႆး ႁႂ်ႈပဵၼ်မိူင်းလႄႇ၊ သွင်မႃး တေၽုၺ်ႇႁႂ်ႈၵူၼ်းၼွၵ်ႈမိူင်းလႆႈႁၼ်၊ ၼမ်ႇပၢတ်ႈသၢမ်မႃး ပေႃးတေဝႃႈတႄႉတႄႉၼႆ မၢၼ်ႈၶဝ်ယႃႉလႅဝ်ပႅတ်ႈၼႆ ၵွပ်ႈမၼ်းပဵၼ်ၼႃႈပဵၼ်တႃ ပဵၼ်ၵၢၼ်ဢုပ်ႉပိူင်ႇၽွင်းငမ်းၼႆလႄႈ ၶဝ်ၸင်ႇဢဝ်ပႅတ်ႈ မိူဝ်ႈတေၽုၺ်ႇမိူင်း ဢၼ်ၼႆႉမၢၼ်ႈၶဝ်ဢၢင်ႈဝႃႈၼႃႇ ဝႃႈႁဵတ်းသင်လႄႈ ၶဝ်သမ်ႉလႆႈဢဝ်ပႅတ်ႈႁဵတ်းၼႆၶႃႈၼေႃႈ။ ၵမ်းၼႆႉ ၽိူဝ်ႇမႃးထွမ်ႇဝႃႈ ဢၼ်ႁေႃလူင်မိူင်းၵဵင်းတုင်ၼႆႉဝႃႈ ၵႆႉပဵၼ်တီႈႁဵတ်းပၢင်ၶႅၵ်ႇၸဝ်ႈဢိၼ်းထၼူၼ်း ပဵၼ်လုၵ်ႈၶွင်ၸဝ်ႈၵွၼ်းၵႅဝ်ႈၼဝရတ်ႉ ၸဝ်ႈမိူင်းၵဵင်းမႂ်ႇ ယဝ်ႉၵေႃႈ ၸဝ်ႈၼၢင်းသုၶၼ်ႇထႃႇ ပဵၼ်လုၵ်ႈသၢဝ်ၸဝ်ႈၵွၼ်းၵႅဝ်ႈဢိၼ်းထလႅင် ၼႆႉပဵၼ်ယၢတ်ႈပီႈၼွင်ႉ ယၢမ်းၼႆႉဢၼ်မီးဝႆႉယူႇၼႃႇ ပိူၼ်ႈႁွင်ႉဝႃႈ ၸဝ်ႈဢူႇမိူင်းၼႆၶႃႈၼေႃႈ။ ၸဝ်ႈဢူႇမိူင်း မိူဝ်ႈလဵဝ်ယင်းၸိူဝ်းပဵၼ်သၢႆလိူတ်ႈမီးဝႆႉယူႇၶႃႈၼေႃႈ။ ၼႆႉမႃးသိုပ်ႇႁူႉဝႃႈ မိူင်းၵဵင်းတုင်ၼႆႉၼႆႉ ဢၼ်မိူဝ်ႈၵႆႈဢၼ်ႁဝ်းၶႃႈဝႃႈ ပဵၼ်ၸဝ်ႈၾႃႉလုၵ်ႉတီႈတၢင်းမိူင်းလၢႆးမႃး ဢၼ်ဝႃႈၼၼ်ႉပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ လုၵ်ႉတီႈမိူင်းၸဵင်းသႅၼ်သေလႄႈ လႆႈမႃးတႄႇတင်ႈႁဵတ်းပဵၼ်မိူင်း ၶၢႆႉတီႈမိူင်းၸဵင်းသႅၼ်ၼႆႉ မိူဝ်ႈမၼ်းလူႉပင်းၵႂႃႇ ၶၢႆႉမႃးႁဵတ်းမိူင်းတီႈၵဵင်းတုင်မႂ်ႇ တီႈၵဵင်းတုင် ဢသၢၵ်ႈမိူင်းၵဵင်းတုင်ၼႆႉ တေၼမ်လိူဝ်ၵဵင်းမႂ်ႇ။ မိူင်းၵဵင်းတုင်မီး 800 ပီ မိူင်းၵဵင်းမႂ်ႇၵဵင်းႁၢႆးၼႆႉ တေမီး 750 ပီ။ ဢၼ်ၼႆႉပဵၼ်တၢင်းႁူႉ။ ပေႃးဝႃႈတေၶဝ်ႈမိူဝ်းတီႈၵုတ်ႈၶုမ်ၸဝ်ႈၾႃႉၼႆႉ တေလႆႈၵၢပ်ႇဝႆႈသႃၼႆႉ တေလႆႈၸုတ်ႇ ဢၼ်ၸုတ်ႇတဵၼ်းၼၼ်ႉၶႃႈၼႃႇ၊ ၸုတ်ႇတဵၼ်း ႁိုဝ်ဝႃႈ ပီႈၼွင်ႉထႆးဝႃႈ ထူပ်ႇၼၼ်ႉ 13 တွၵ်ႇ။ ၼမ်ႇပၢတ်ႈ သွင်တွၵ်ႇၼႆႉ တေဝႆႈတီႈၸၢင်ႉ၊ ၼမ်ႇပၢတ်ႈ ဢၼ်သွင်မႃး သွင်တွၵ်ႇၼႆႉ တေဝႆႈတီႈၽၵ်းတူ၊ ယဝ်ႉၵေႃႈ လိူဝ်ၼၼ်ႉၵေႃႈ ၵဝ်ႈဢၼ်ၼႆႉ တေလႆႈဝႆႈ ၼိုင်ႈဢၼ် ၼိုင်ႈဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉပဵၼ်တၢင်းႁူႉ ယွၼ်းဢဝ်မႃးၶႆႈလၢတ်ႈပၼ်ပီႈၼွင်ႉႁဝ်းလႆႈထွမ်ႇႁူႉ။ ၵမ်းၼႆႉ ၵၢၼ်ဢုပ်ႉပိူင်ႇ ၶွင်ၸဝ်ႈၾႃႉ သဵင်ႈသုတ်းၵႂႃႇယဝ်ႉဝႃႈ သေတႃႉၵေႃႈဝႃႈ ၵမ်းၼႆႉ တေလႆႈဢွၼ်ပီႈၼွင်ႉၶဝ်မႃးထွမ်ႇ မၢၼ်ႈၶဝ်မႃးဢုပ်ႉပိူင်ႇယဝ်ႉ တေလႆႈလႅၵ်ႈလၢႆႈသင်မိူဝ်းၽွင်ႈၼႆၶႃႈၼေႃႈ။ ၵမ်းၼႆႉ တေယွၼ်းလၢတ်ႈၶိုၼ်းထႅင်ႈဢိတ်းၼိုင်ႈ ႁူၼ်လင်ဢိတ်းၼိုင်ႈၶႃႈၼေႃႈ။ ၵၢၼ်ဢုပ်ႉပိူင်ႇၶွင်ၸဝ်ႈၾႃႉ သဵင်ႈသုတ်းၵႂႃႇယဝ်ႉသေတႃႉၵေႃႈ ၼႂ်းဝၢင်ႈႁေႃလူင်ၵဵင်းတုင် တီႈႁေႃမႂ်ႇၼၼ်ႉဝႃႈ ယင်းၵိုတ်းဝႆႉၸဝ်ႈၼၢင်းပေႃးသဝၼ် ၵေႃႉပဵၼ်ၼွင်ႉယိင်းၸဝ်ႈၾႃႉၵွၼ်ႇၵႅဝ်ႈဢိၼ်းထလႅင် လႄႈ ပဵၼ်ၼႃႉဢႃၶွင်ၸဝ်ႈၾႃႉၸၢႆးလူင်ဝႃႈ။ ၼႂ်းပီ 1979 ၸဝ်ႈၼၢင်းပေႃးသဝၼ် လႆႈသဵင်ႈၵၢမ်ႇတၢႆၵႂႃႇၼႆၶႃႈၼေႃႈ။ ၼႂ်းႁေႃလူင်ၼၼ်ႉတႄႉ ၵိုတ်းဝႆႉၵူၼ်းပႂ်ႉႁေႃၵူၺ်း။ ၸုမ်းသိုၵ်းသိမ်းဢမ်ႇၼၢတ်ႈၶိုၼ်ႈမႃးယဝ်ႉၼၼ်ႉဝႃႈ ၶဝ်လႆႈတီႉယွပ်းဢဝ်ၸဝ်ႈၾႃႉတႆးၶဝ်တင်းသဵင်ႈသေ ႁေႃၸဝ်ႈၾႃႉၶဝ်ၵေႃႈ သိမ်းဢဝ်ၵႂႃႇပႅတ်ႈ။ မီးပႃးႁေႃလူင်ၵဵင်းတုင် ၵေႃႈပႃးၸွမ်းၼင်ႇၼၼ်သေဝႃႈ ႁေႃလူင်ၵဵင်းတုင် ဝၢႆးလင်မႃး မၢၼ်ႈၶဝ်လႆႈမႃးပိုတ်ႇၽုၺ်ႇပဵၼ်လုမ်းႁွင်ႈႁဵတ်းၵၢၼ် ၽၢႆႇဢုပ်ႉပိူင်ႇၵူႈလွင်ႈလွင်ႈမႃး။ မႃး 1991 လိူၼ်ၼူဝ်ႇဝႅမ်ႇပႃႇ 4 ဝၼ်းၼၼ်ႉဝႃႈ ႁေႃလူင်ၵဵင်းတုင် ဢၼ်ၸဝ်ႈၾႃႉၵွၼ်ႇၵႅဝ်ႈဢိၼ်းထလႅင် လႆႈႁဵတ်းၵေႃႇသၢင်ႈမႃး မၢၼ်ႈၶဝ်မႃးယႃႉလႅဝ်ပႅတ်ႈ မိူဝ်ႈဝၼ်းထီႉ 9 လိူၼ် 11 ပီပုတ်ႉထသႃႇသၼႃႇ 2534 ဢမ်ႇၼၼ်ၵေႃႈ 1991 ၼႆၶႃႈၼေႃႈ။ ၵေႃႈထုၵ်ႇလူင်ပွင်ၸိုင်ႈသိုၵ်းမၢၼ်ႈ ၼႃႇဝတႃႉၶဝ် ပွႆႇမၢၵ်ႇယႃႉၵုၼ်ႇပင်းၵႂႃႇပႅတ်ႈၼႆ။ လီၸဵပ်းၸႂ်တႄႉၶႃႈ ပီႈၼွင်ႉၶဝ်ၸဝ်ႈ။ ယႃႉႁေႃၵဵင်းတုင်ပႅတ်ႈ မၢၼ်ႈၶဝ်သမ်ႉ ၶိုၼ်းမႄးၵေႃႇသၢင်ႈ ဝၢင်းၶုၼ်ႁေႃၶမ်း ပႃႇယိၼ်ႇၼွင်ႇ ၵမ်ႇပေႃႇၸႃႇထႃႇၼီႇ တီႈမိူင်းပႃႇၵူဝ်ႇၼၼ်ႉယဝ်ႉဝႃႈ။ ယႃႉႁေႃလူင်ၵဵင်းတုင်ၵေႃႈ ႁဵတ်းႁေႃပႃႇယိၼ်ႇၼွင်ႇ တီႈမိူင်းပႃႇၵူဝ်ႇၵမ်းလဵဝ်ၼႆၶႃႈၼေႃႈ။ မၢင်ၸိူဝ်းၵေႃႈ တေႁူႉလႄႈဢမ်ႇႁူႉ ၽွင်းမိူဝ်ႈမၢၼ်ႈၶဝ်တေယႃႉပႅတ်ႈႁေႃလူင် လႆႈမီးၵူၼ်းထုၵ်ႇတီႉယွပ်း ၵွပ်ႈဢွၵ်ႇမႃးၼႄၵၢင်ၸႂ် ၶတ်းၶႂၢင် ဝႃႈၼၼ်ၶႃႈ။ မီးၸဝ်ႈဢၢတ်ႇယထမ်း ဝတ်ႉၵဵင်းယိုၼ်း ပဵၼ်ၸဝ်ႈၵွၼ်းၵိုင်ႇ ပီႈၼွင်ႉတႆးၶိုၼ် ၽၢႆႇသႃႇသၼႃႇ လႆႈဢွၼ်ႁူဝ် ၶိုၼ်းမႅတ်ႉတႃႇ တူၵ်းယွၼ်းတီႈလူင်ပွင်ၸိုင်ႈသိုၵ်းမၢၼ်ႈ ၼင်ႇႁိုဝ်တေဢမ်ႇယႃႉလႅဝ်ပႅတ်ႈႁေႃလူင်ၵဵင်းတုင်သေတႃႉၵေႃႈဝႃႈ လူင်ပွင်ၸိုင်ႈမၢၼ်ႈၶဝ်ၵေႃႈဢမ်ႇထွမ်ႇ။ လိူဝ်သေၼၼ်ႉ ယင်းတီႉယွပ်းဢဝ်ၵူၼ်း ၸိူဝ်းဢၼ်မႃးၶတ်းၶႂၢင်ၵၢင်ၸႂ် ၼႄၵၢင်ၸႂ်ၼၼ်ႉဝႃႈ ၵၢၼ်ယႃႉလႅဝ်ပႅတ်ႈႁေႃလူင်မိူင်းၵဵင်းတုင်ၼၼ်ႉဝႃႈသေ ဢမ်ႇၵႃး ၺွပ်းၵႂႃႇသႂ်ႇၶွၵ်ႈ တင်းၼမ်ၵွၼ်ႇဝႃႈ ၵူၼ်းဢၼ်မႃးၼႄၵၢင်ၸႂ်ၼၼ်ႉ လူၼ်ႉၺွပ်းၵႂႃႇတီႉသႂ်ႇၶွၵ်ႈ တင်းၼမ်ၵွၼ်ႇၼႆၶႃႈၼေႃႈ။ ယၢမ်းဝၢၼ်ႈမိူင်းတႆး ဢမ်ႇမီးၸဝ်ႈမီးၶုၼ် ၶူဝ်းၶွင်ဢၼ်မီးၵႃႈမီးၶၼ် ၵိုၵ်းပိုၼ်းပီႈၼွင်ႉတႆးၶိုၼ် ပီႈၼွင်ႉတႆးႁဝ်းၵူႈမိူင်းမိူင်း ဢၼ်ႁဝ်းမီးယူႇ ယၢမ်းႁဝ်းဢမ်ႇမီးၸဝ်ႈမီးၶုၼ် မၼ်းမီးၵႃႈၶၼ်ဢၼ်တႅပ်းတတ်းဢမ်ႇလႆႈသေဢိတ်း မၢၼ်ႈလူလၢႆ ယႃႉလႅဝ်ပႅတ်ႈၵႂႃႇဝႃႈ။ ပဵၼ်ႁေႃဢၼ်မီး ဢၼ်ပီႈၼွင်ႉတႆးၶိုၼ်လႆႈဢွၵ်ႇငိုၼ်း ၸွႆႈႁဵတ်းႁေႃလူင်မိူင်းၵဵင်းတုင် ၼိုင်ႈႁိူၼ်းၼိုင်ႈပႄး ပဵၼ်ၶူဝ်းၶွင် ဢၼ်ပီႈၼွင်ႉလႆႈမီးသုၼ်ႇၸွႆႈႁဵတ်းၵေႃႇသၢင်ႈ ဢမ်ႇၸႂ်ႈပဵၼ်ၶုၼ်ႁေႃၶမ်း ဢမ်ႇၸႂ်ႈပဵၼ်ၶွင်ၸဝ်ႈၵွၼ်ႇၵႅဝ်ႈဢိၼ်းထလႅင် ႁင်းၵူၺ်းၼႆၶႃႈၼေႃႈ။ ပီႈၼွင်ႉၶႃႈ ယွမ်းၸၢမ်းဝူၼ်ႉတူၺ်းၶႃႈ။ မိူဝ်ႈပီ AD 1905 တေႃႇ 1906 ပဵၼ်ဢၼ်ပီႈၼွင်ႉတႆးၶိုၼ် လႆႈၸွႆႈငိုၼ်းႁိူၼ်းၼိုင်ႈၼိုင်ႈပႄး။ ဝၼ်းမိူဝ်ႈၼႆႉ မၢၼ်ႈၶဝ်မႃးလူလၢႆလႄႈ ယႃႉပင်း လႅဝ်ပႅတ်ႈၵႂႃႇၼႆ ပီႈၼွင်ႉတႆးႁဝ်း လီၸဵပ်းၸႂ်တႄႉတႄႉ။ ပီႈၼွင်ႉၵဵင်းတုင် ထွမ်ႇမႄႈဝူၼ်ႉတူၺ်းၶႃႈၼေႃႈ၊ တေဢမ်ႇမီးၽႂ်မႃးယွၼ်းလၢတ်ႈႁႂ်ႈႁူႉၼႆၶႃႈၼေႃႈ။ ႁဝ်းတိုၼ်းတေဢမ်ႇလူင်လိုမ်းလႆႈဝႃႈ ႁေႃလူင်ၵဵင်းတုင်လႄႈ ၵၢၼ်ဢုပ်ႉပိူင်ႇၽွင်းငမ်း ၸဝ်ႈၾႃႉတႆးႁဝ်း လူႉလႅဝ်ၵူၼ်ႈပင်းၵႂႃႇသေတႃႉၵေႃႈဝႃႈ ၵၢၼ်တွင်းၵိုမ်း ဢၼ်တႆးႁဝ်းယၢမ်ႈမီးၸဝ်ႈမီးႁေႃသေ ဢုပ်ႉပိူင်ႇမႃးႁင်းၶေႃ ပီမီးၽိင်ႈငႄႈ လႄႈ ဝတ်ႉထၼထမ်း ဢၼ်ၵိုၵ်းပိုၼ်းမႃး ၸဵမ်မိူဝ်ႈမူၼ်ႉသိုၼ်းၼၼ်ႉၵွၼ်ႇၼႆႉ ၼႂ်းၸႂ်တႆးႁဝ်းတႄႉ ဢမ်ႇလူႉဢမ်ႇႁၢႆၵႂႃႇဝႃႈ။ ယၢမ်ႈယုမ်ႇယမ်ဝႆႉဝႃႈ ႁဝ်းၶႃႈယုမ်ႇယမ်ဝႆႉဝႃႈ ဝၼ်းၼိုင်ႈ ၸဝ်ႉၸဝ်ႉတေလႆႈႁၼ်ၶိုၼ်းယူႇ ဢမ်ႇႁၢင်ႉဝႃႈ။ ယွၼ်းလၢတ်ႈထိုင် ၽိုၼ်ပိူင်ဢိင် ၽိုၼ်လိၵ်ႈသၢႆၸႂ်တႆး ဢၼ်ႁဝ်းၶႃႈဢဝ်လႆႈမႃးဢုပ်ႇမႃးယူႇ မႃးႁႂ်ႈပီႈၼွင်ႉႁဝ်းလႆႈထွမ်ႇယူႇယၢမ်းၼႆႉၼႆႉ ဢၼ်ထုၵ်ႇမႅၼ်ႈၼႆႉၵေႃႈ ၶႅၼ်းတေႃႈ ယုၵ်ႉယွင်ႈဢဝ်ၽွၼ်းလီပၼ်ၽူႈတႅမ်ႈ၊ ဢၼ်မၼ်းၽိတ်းၵႂႃႇၼႆႉၵေႃႈ ၶႅၼ်းတေႃႈႁႂ်ႈႁဝ်းၶႃႈမူၼ်ႉမႄးၸိူင်ႉႁိုဝ်၊ ၶႂ်ႈႁူႉလွင်ႈပိုၼ်းသင်ၼႆၵေႃႈ ၶႅၼ်းတေႃႈၶွမ်းမႅၼ်ႉဝႆႉ တီႈၼႂ်းၶွင်ႉ ယူႇထုပ်ႉ ဢိၼ်ႇလၢပ်ႉတႆး ၼႆၶႃႈၼေႃႈ။ ၶႃႈယိၼ်းၸူမ်းၶွပ်ႈၸႂ်ထိုင် မီးၵၢင်ၸႂ်တႃႇတေလႆႈ ပိုၼ်ၽၢဝ်ႇလွၵ်းလၢႆး မိူင်းတႆး ႁေႃလူင်တႆး ႁဵတ်းႁိုဝ်လႄႈ တႆးမႂ်ႇ ၸိူဝ်းပၢၼ်မႂ်ႇ ပၢၼ်ၵဝ်ႇ တေဢမ်ႇလူင်လိုမ်းၼႆ မိူဝ်ႈၼႆႉႁဝ်းၶႃႈ မီးၵၢင်ၸႂ်ၶႂ်ႈႁဵတ်းၼင်ႇၼႆၶႃႈ။ ၸူမ်းၶႃႈ မႂ်ႇသုင်ၶႃႈ။